ၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ ပီၶရိတ်ႉ 2025 လၢင်ႉၼီႈပီတႆး 2122 လိူၼ်ၸဵင်မႂ်ႇ 7 ၶမ်ႈ ဝၼ်းပုတ်ႉ ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းယူႇၶႃႈဢေႃႈ။ ၶႃႈပဵၼ်ယိင်းႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၶၼ်ၶဝ်ႈၵၢပ်ႇၶဝ်ႈၶႄႇ တီႈဝဵင်းသီႇသႅင်ႇ ယွမ်းလူင်းႁႅင်း ၸဝ်ႈသူၼ်သုမ်းပႃးတိုၼ်းၼၢင်း။ ၼၢင်းယိင်းၵေႃႉၼိုင်ႈ ၺႃးယိုဝ်းတီႈဝဵင်းလႃႈသဵဝ်ႈ မၢတ်ႇၸဵပ်း။ ၸုမ်းၵျႃးၽႅၼ်ႉ တိုၵ်ႉတူင်ႉၼိုင်ယူႇဝႆႉ ၼႂ်းမိူင်းတႆးပွတ်းၵၢင်။ သိုၵ်း TNLA ဢဝ်ႁူမ်ႇလူမ်ႈ ၼွၵ်ႈဝဵင်းမိူင်းၵုတ်ႈ မိူင်းမိတ်ႈ တႃႇသိုၵ်းမၢၼ်ႈတေၶဝ်ႈၵုမ်းၶိုၼ်း။ ဢိၵ်ႇပႃးတင်းၶၢဝ်ႇဢၼ်လီသူၼ်ၸႂ်ထႅင်ႈတင်းၼမ်ၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ၵူၼ်းမိူင်းၵူဝ်ၸုမ်းၵျႃးၽႅၼ်ႉ မႃးၶွၼ်ႈယူႇမိူင်းတႆးထႅင်ႈၼမ် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၶၼ်ၶဝ်ႈၵၢပ်ႇၶဝ်ႈၶႄႇ ယွမ်းလူင်းႁႅင်း တီႈၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ၸဝ်ႈသူၼ်သုမ်းထပ်းၵၼ်မႃးလၢႆလၢႆပီ သုမ်းပႃးတိုၼ်းလၢင်း ပဵၼ်ၼီႈပဵၼ်ၶွတ်ႇၼမ်ႁႅင်းဝႃႈၼႆ။ မိူဝ်ႈပီ 2021-22 ၼၼ်ႉ ၶၼ်ၶဝ်ႈၵၢပ်ႇလီလႄႈ ၸဝ်ႈသူၼ်ၼႂ်းၸိုင်ႈတႆးပွတ်းၸၢၼ်း ဢွၼ်ၵၼ်ၽုၵ်ႇသွမ်ႈၵၼ်ၼမ်မႃး။ တႄႇဢဝ်ပီ 2023-2024 မႃးၼႆႉ ၶၼ်ၶဝ်ႈၵၢပ်ႇယွမ်းလူင်းႁႅင်း။ ၼႂ်းပီ 2025 ၼႆႉ ၸဝ်ႈသူၼ်ၶဝ်ႈၵၢပ်ႇမုင်ႈမွင်း ၸၢင်ႈလႆႈၶၼ်လီၶိုၼ်းယူႇၼႆသေ ၵူႈယိမ်ငိုၼ်းတၢင်ႇတီႈ မႃးၽုၵ်ႇသွမ်ႈထႅင်ႈသေတႃႉ ယင်းဢမ်ႇလႆႈတိုၼ်းလၢင်းၶိုၼ်း။ ယၢမ်းလဵဝ် ၶၼ်ၶဝ်ႈၵၢပ်ႇၶဝ်ႈၶႄႇ ဢၼ်ယၢမ်း 1 ၸွႆႉၼႆႉ မီးယူႇမွၵ်ႈ 800 ပျႃး၊ ဢၼ်ႁႅင်ႈ 1 ၸွႆႉၼႆႉ မီးယူႇ 1200 ပျႃး။ တႃႇၽုၵ်ႇသွမ်ႈၶဝ်ႈၵၢပ်ႇၼၼ်ႉ လႆႈၸႂ်ႉတိုၼ်းလၢင်းၼပ်ႉ 60 သႅၼ်။ ၵူၺ်းၵႃႈ ဝၢႆးၽုၵ်ႇသွမ်ႈယဝ်ႉ ယွၼ်ႉဢမ်ႇလႆႈၼမ်ႉတဵမ်ထူၼ်ႈ ၸိူဝ်ႉၾၼ်းဢမ်ႇလီၸိူဝ်းၼႆႉသေ ႁႅင်းဢွၵ်ႇယွမ်းလူင်း။ ဝၢႆးၵၢၼ်ႉဢဝ်ယဝ်ႉ တႃႇတေၵႃႉၶၢႆတေႃႇၵၼ်ၼၼ်ႉ လႆႈၸႂ်ယႂ်ႇပွႆးၸႃး ၵႃႉၶဝ်ႈၵၢပ်ႇၶဝ်ၵူၺ်းၼႆ ၸဝ်ႈသူၼ်ၶဝ်ႈၵၢပ်ႇ ၼႂ်းၸႄႈဝဵင်းသီႇသႅင်ႇၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ၶဝ်ႈၵၢပ်ႇၶဝ်ႈၶႄႇ ဢၼ်ဢွၵ်ႇတီႈၼႂ်းၸိုင်ႈတႆးပွတ်းၸၢၼ်းၼႆႉ ၵမ်ႈၼမ်ၵေႃႈ တေႃႉသူင်ႇၶၢႆတၢင်းမိူင်းၶႄႇလႄႈမိူင်းထႆး။ ၼႂ်းၸိုင်ႈတႆးပွတ်းၸၢၼ်းၼႆႉ မိူၼ်ၼင်ႇ တီႈၸႄႈဝဵင်းတူၼ်ႈတီး၊ ႁူဝ်ပူင်း၊ ယွင်ႁူၺ်ႈ၊ ပၢင်လႃး၊ ဢုမ်ပဝ်း ၸိူဝ်းၼႆႉၼႆၵေႃႈ ဢွၼ်ၵၼ်ႁဵတ်းၵၢၼ်ၽုၵ်ႇသွမ်ႈ မၢၵ်ႇၶဝ်ႈတဝ်ႈၼမ်ႉ တင်းၼမ်တင်းလၢႆ။ ယၢမ်းလဵဝ် ယွၼ်ႉၶၼ်ၶဝ်ႈၵၢပ်ႇၶဝ်ႈၶႄႇဢမ်ႇလီလႄႈ ၸဝ်ႈသူၼ်ၵမ်ႈၽွင်ႈတႄႉ လႆႈၽုၵ်ႇထူဝ်ႇလႄႈ မၢၵ်ႇၶဝ်ႈတဝ်ႈၼမ်ႉ တၢင်ႇမဵဝ်းဝႆႉဝႃႈၼႆ။ ၼႂ်းဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ ယၢမ်းၵၢင်ၶမ်ႈ မွၵ်ႈ 6 မူင်းၼႆႉ ၼၢင်းယိင်းၵေႃႉၼိုင်ႈ ၺႃးၵူၼ်းဢမ်ႇႁူႉၽႂ်ယိုဝ်း မၢတ်ႇၸဵပ်းႁၢဝ်ႈႁႅင်း ၼႂ်းဝဵင်းလႃႈသဵဝ်ႈဝႃႈၼႆ။ ဝၼ်းၼၼ်ႉ ယၢမ်းႁူဝ်ၶမ်ႈ ၼၢင်းယိင်းၵေႃႉၼိုင်ႈ ၶီႇလူတ်ႉၶိူင်ႈမႃး ၼိူဝ်သဵၼ်ႈတၢင်းလူင် လႃႈသဵဝ်ႈ သႅၼ်ဝီ ၵူၼ်းဢမ်ႇႁူႉၽႂ် လၢၼ်ႇၵွင်ႈယိုဝ်းသီႇၵမ်း မၼ်းၼၢင်းၺႃးယိုဝ်းမၢတ်ႇၸဵပ်း။ ၵေႃႉယိုဝ်းၼၼ်ႉ ပဵၼ်ၽႂ်ၸုမ်းလႂ် ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉႁူဝ်ယွႆႈၸွမ်း။ ၼၢင်းယိင်းၵေႃႉၺႃးယိုဝ်းၼၼ်ႉ ပဵၼ်ၼၢႆးၼႃႈပွႆးၸႃးလိၼ်။ မိူဝ်ႈလိူၼ်ပူၼ်ႉမႃးၼၼ်ႉၵေႃႈ မီးၵူၼ်းၸုမ်းၼိုင်ႈ ႁိမ်ဢဝ်ၵႂႃႇၵႃးလမ်းၼိုင်ႈ ၼႂ်းပွၵ်ႉ 7 ဝဵင်းလႃႈသဵဝ်ႈ။ မိူဝ်ႈၼၼ်ႉၵေႃႈ ပဵၼ်ၽႂ်ၸုမ်းလႂ် သိုၵ်းမၢၼ်ႈဢမ်ႇတီႉၺွပ်းလႆႈ။ ယၢမ်းလဵဝ် တီႈဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈယိုတ်းမိူင်း ၵုမ်းၵမ်ဝႆႉသေ ၼွၵ်ႈဝဵင်း ၼႂ်းဢိူင်ႇ ၼႂ်းဝၢၼ်ႈသမ်ႉ သိုၵ်းၵူဝ်းၵၢင်ႉၵုမ်းၵမ်ဝႆႉ။ တီႈၼႂ်းမိူင်းတႆးပွတ်းၵၢင်ၼႆႉ ၼႃႈတီႈသိုၵ်းမၢၼ်ႈလႄႈ ပျီႇတူႉၸိတ်ႉ ၵုမ်းၵမ်ဝႆႉလၢႆလၢႆတီႈၼႆႉ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸႃးၽႅၼ်ႉ တူင်ႉၼိုင်ယူႇသဝ်းဝႆႉတင်းၼမ်ဝႃႈၼႆ။ တႄႇဢဝ်ၵၢင်ပီ 2025 မႃးၼႆႉ ၼႂ်းထိူၼ်ႇ ၼႂ်းၶိူဝ်း ၼႂ်းၵႄႈ ဝဵင်းမိူင်းသူႈ၊ မိူင်းၼွင်၊ လၢႆးၶႃႈ၊ ၶူဝ်လမ်လႄႈ ၵုၼ်ႁဵင် ၸိူဝ်းၼႆႉ ၸုမ်းၸႃးၽႅၼ်ႉၶဝ် ဢဝ်တၢင်းၵမ်ႉၸွႆႈသိုၵ်းမၢၼ်ႈတင်းပျီႇတူႉၸိတ်ႉသေ ပၼ်ၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸႃးၽႅၼ်ႉ။ ႁူဝ်ၼပ်ႉတႄႉတေႃႈတႄႉ ဢမ်ႇလႆႈႁူႉၸွမ်း။ ဢွင်ႈတီႈမီးၸုမ်းၸႃးၽႅၼ်ႉယူႇသဝ်းႁဵတ်းၵၢၼ်ၼၼ်ႉ ၽႂ်ဢမ်ႇၸၢင်ႈလတ်းၵႂႃႇမႃးၼႆ ၵူၼ်းပိုၼ်ႉတီႈ ၼၢင်းယိင်းၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ဢွင်ႈတီႈၸုမ်းၸႃးၽႅၼ်ႉယူႇသဝ်းၼၼ်ႉ ၵမ်ႈၼမ်ပဵၼ်ၼႂ်းၼႃႈတီႈသိုၵ်းမၢၼ်ႈၵုမ်းၵမ်လၢႆလၢႆ ယၢၼ်ၵႆၵၼ်တင်းတပ်ႉသိုၵ်းမၢၼ်ႈ ၸၵၶ 2 မိူင်းၼွင် မွၵ်ႈ 10 လၵ်းၵူၺ်း။ မီးၵူၼ်းႁႃသိုဝ်ႉၶွင်ၵိၼ်ယႅမ်ႉသေ တေႃႉသူင်ႇပၼ်ၶဝ်ယူႇၼႆ ၽူႈတူင်ႉၼိုင်ၵၢၼ်မိူင်းၵေႃႉၼိုင်ႈၼႆႉၵေႃႈ လၢတ်ႈၼႄဝႆႉၼင်ႇၼႆ။ ယၢမ်းလဵဝ် ၸုမ်းၼွၵ်ႈမိူင်းၶဝ် ၽဵဝ်ႈမူၺ်ႉတီႉၺွပ်း ၸုမ်းၸႃးၽႅၼ်ႉယူႇသေတႃႉ တီႈၼႂ်းမိူင်းတႆးပွတ်းၵၢင် ပွတ်းၸၢၼ်း ပွတ်းဢွၵ်ႇ ၼႂ်းထိူၼ်ႇၼႂ်းၶိူဝ်းလၢႆလၢႆတီႈၼႆႉ ဢဝ်တၢင်းၵမ်ႉၸွႆႈသိုၵ်းမၢၼ်ႈတင်းပျီႇတူႉၸိတ်ႉ ၼႂ်းပိုၼ်ႉတီႈသေ ပၼ်ၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊဝႆႉ။ သိုၵ်းတဢၢင်းပိုၼ်ၶၢဝ်ႇဝႆႉဝႃႈ သိုၵ်းမၢၼ်ႈတေၶဝ်ႈၵုမ်းၶိုၼ်း မိူင်းၵုတ်ႈ မိူင်းမိတ်ႈၼႆသေ တႄႇဢဝ်ဝူင်ႈလိုၼ်းသုတ်း လိူၼ်ၼူဝ်ႇဝႅမ်ႇပႃႇၼႆႉမႃး။ သိုၵ်းတဢၢင်း ဢွၵ်ႇၵႂႃႇဢဝ်ႁူမ်ႇလူမ်ႈဝႆႉပၼ်တၢင်းၼွၵ်ႈဝဵင်း ပဵၼ်တီႈပဵၼ်တီႈ။ ၵူၼ်းမိူင်းမိူင်းမိတ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းမိူင်းမိတ်ႈလၢတ်ႈထႅင်ႈဝႃႈ TNLA ပိုတ်ႇလုမ်းၵပ်းသၢၼ်ဝႆႉတင်း တီႈဝဵင်းမိူင်းမိတ်ႈလႄႈ မိူင်းၵုတ်ႈ တင်းသွင်တီႈယဝ်ႉ။ ဢဵၼ်ႁႅင်းသိုၵ်း TNLA ဢၼ်မီးဝႆႉၼႂ်းဝဵင်းတႄႉ ဝၼ်းထီႉ 25 လိူၼ်ထူၼ်ႈ 11 ပီ 2025 ႁႂ်ႈဝႆႉပဵၼ်ဝၼ်းလိုၼ်းသုတ်းသေ ထွႆဢွၵ်ႇၼႆလႄႈ ပလိၵ်ႈလႄႈတင်းၵူၼ်းႁၢပ်ႇၵၢၼ် ၼႂ်းၶူင်းၵၢၼ်ၽွင်းငမ်းၶဝ် ဢွၼ်ၵၼ်ထွႆဢွၵ်ႇယူႇဝႃႈၼႆ။ ၵဵဝ်ႇၵပ်းလွင်ႈသိုၵ်းတဢၢင်း TNLA ၵႂႃႇဢဝ်ႁူမ်ႇလူမ်ႈဝႆႉၼွၵ်ႈဝဵင်း တႃႇသိုၵ်းမၢၼ်ႈတေၶဝ်ႈမႃးၵုမ်းၵမ်ၶိုၼ်းၼၼ်ႉ ယူႇတီႈၽူႈတွႆႇႁွၵ်ႈ ၶတ်းၸႂ်ၵပ်းသိုပ်ႇၸူး လူၺ်းယေႇဢူး ၽူႈၶၢၼ်ပၢၵ်ႇသေတႃႉ ၵပ်းသိုပ်ႇဢမ်ႇလႆႈ။ ၸဵမ်မိူဝ်ႈမီးၶၢဝ်ႇလိုဝ်းမႃးဝႃႈ သိုၵ်းမၢၼ်ႈတေၶဝ်ႈၵုမ်းၶိုၼ်း ဝဵင်းမိူင်းမိတ်ႈ မိူင်းၵုတ်ႈၼၼ်ႉ ၵူၼ်းမိူင်းၵမ်ႈၽွင်ႈ ပၢႆႈဢွၵ်ႇဝဵင်း ၵႂႃႇယူႇတၢင်ႇတီႈတၢင်ႇဝဵင်း ယွၼ်ႉမႆႈၸႂ်ၵူဝ်သိုၵ်းမၢၼ်ႈလမ်းတီႉၵူၼ်းမိူင်း မိူၼ်ၼင်ႇတီႈဝဵင်းၵျွၵ်ႉမႄး ၼွင်ၶဵဝ် သီႇပေႃႉ။ လိူဝ်ၼၼ်ႉ ဢွၼ်ၵၼ်မႆႈၸႂ်ၵူဝ်ပဵၼ်ပၢင်တိုၵ်းၵၼ်ထႅင်ႈဝႃႈၼႆ။ တူဝ်တႅၼ်းသိုၵ်းမၢၼ်ႈလႄႈ သိုၵ်းတဢၢင်းၼႆႉ ၵႂႃႇဢုပ်ႇတူၵ်းလူင်း ၵိုတ်းတိုၵ်းၵၼ်တီႈဝဵင်းၶုၼ်မိင်း မိူင်းၶႄႇ မိူဝ်ႈဝၼ်းထီႉ 27 လႄႈ 28 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼႆႉ လႆႈၸႂ်တူၵ်းလူင်းၵၼ်ဝႃႈ TNLA တေထွႆဢွၵ်ႇပၼ် ဝဵင်းမိူင်းၵုတ်ႈလႄႈ မိူင်းမိတ်ႈဝႃႈၼႆ။ ၼႂ်းဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ မိူဝ်ႈဝႃးၼႆႉ ၵူၼ်းပိုၼ်ႉတီႈ ၵႂႃႇထူပ်းႁၼ်ၶၢပ်ႈတူဝ်ၵူၼ်းၸၢႆးၵေႃႉၼိုင်ႈ တီႈမင်ႇၵလႃႇမူႇၸေႊ ၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ ၵူၼ်းၸၢႆးၵေႃႉၼၼ်ႉ မီးဢႃႇယုမွၵ်ႈ 30 ပီ လႅပ်ႈတေလူႉတၢႆဝႆႉ ၸဵမ်မိူဝ်ႈၶမ်ႈဝၼ်းထီႉ 24။ မၼ်းၸၢႆးပဵၼ်ၽႂ် ယူႇတီႈလႂ် ဢၼ်ဝႃႈၼၼ်ႉတႄႉ ဢမ်ႇမီးၽႂ်ယိုၼ်ယၼ်။ ၶၢပ်ႈတူဝ်မၼ်းၸၢႆးၼၼ်ႉ ယူႇတီႈၸုမ်းပရႁိတ ၼႂ်းပိုၼ်ႉတီႈ ၵႂႃႇၸွႆႈတေႃႉဢဝ်မႃးပၼ်ဝႆႉ ဝႃႈၼႆ။ ယၢမ်းလဵဝ် ဝဵင်းမူႇၸေႊၼႆႉ သိုၵ်းမၢၼ်ႈ ပျီႇတူႉၸိတ်ႉ တင်းၸုမ်းမီးၵွင်ႈၵၢင်ႇ လၢႆလၢႆၸုမ်း ၵုမ်းၵမ်ဝႆႉသေတႃႉ ယႃႈမဝ်းၵမ် ပၢင်တေႃႇလွင်း ၽူႈလၵ်ႉၸၵ်ႉၶုၼ်ၼႆႉ ၼမ်လိူင်ႇႁႅင်း ဢမ်ႇမီးၸုမ်းလႂ် ၽဵဝ်ႈမူၺ်ႉတီႉၺွပ်းပၼ်လႆႈ ႁႂ်ႈထိုင်တီႈ။ လိူဝ်သေၼၼ်ႉၵေႃႈ တီႈဝဵင်းမူႇၸေႊၼႆႉ ၵႆႉလႆႈထူပ်းႁၼ်ၶၢပ်ႈတူဝ် ၵူၼ်းဢမ်ႇမီးပီႈၼွင်ႉ ၵူၼ်းၺႃးၶႃႈႁႅမ်တၢႆဝႆႉ ၸိူဝ်းၼႆႉ ဝႃႈၼႆ။ သိုၵ်းမၢၼ်ႈယိုတ်းမိူင်း တဵၵ်းႁၢၼ်းၵူၼ်းတူၵ်းၶွၵ်ႈ ၼႂ်းၶွၵ်ႈလူင်လွႆၶေႃ မိူင်းယၢင်းလႅင် သႂ်ႇၶႅပ်းၵၢင်ၸႂ် လူင်ႈၼႃႈတႃႇပၢင်လိူၵ်ႈတင်ႈ ဝႃႈၼႆ။ ၼႂ်းၶွၵ်ႈၼႆႉ ဢမ်ႇမီးသုၼ်ႇလႆႈၵူၼ်း ဢမ်ႇမီးသုၼ်ႇလႆႈၵူၼ်းတူၵ်းၶွၵ်ႈ။ ယွၼ်ႉၼၼ် ဢမ်ႇပိုၼ်ၶၢဝ်ႇၼိူဝ်သိုဝ်ႇတူင်ႇဝူင်းၵူၼ်းသေ တဵၵ်းႁၢၼ်းလပ်ႉလပ်ႉ ႁႂ်ႈၵူၼ်းတူၵ်းၶွၵ်ႈၶဝ် သႂ်ႇၶႅပ်းၵၢင်ၸႂ်လူင်ႈၼႃႈ။ သိုၵ်းမၢၼ်ႈၼႆႉ ဢဝ်ၵူၼ်းတူၵ်းၶွၵ်ႈ ႁဵတ်းပဵၼ်ၶွၼ်ႉတဝ်ႉၵၢၼ်မိူင်းသေ ဢၼ်လဵၼ်ႈလွၵ်းၵၢၼ်မိူင်းႁႂ်ႈပႄႉၼႆ ၽူႈမီးပုၼ်ႈၽွၼ်း ၸုမ်းၽၢႆႇတူၵ်းၶွၵ်ႈၵၢၼ်မိူင်း KBBA ၵေႃႉၼိုင်ႈ တွပ်ႇဝႆႉတီႈသိုဝ်ႇယၢင်းလႅင်ၼင်ႇၼႆ။ လွင်ႈတဵၵ်းႁၢၼ်းႁႂ်ႈၵူၼ်းတူၵ်းၶွၵ်ႈၶဝ် သႂ်ႇၶႅပ်းၵၢင်ၸႂ်ၼႆႉ ဢမ်ႇမႅၼ်ႈၸွမ်းၼင်ႇပၵ်းပိူင်ၾိင်ႈမိူင်းပၢင်လိူၵ်ႈတင်ႈ။ တီႈၶွၵ်ႈလူင် ဝဵင်းလွႆၶေႃ မိူင်းယၢင်းလႅင်ၼႆႉ ၵူၼ်းတူၵ်းၶွၵ်ႈဝႆႉ ႁူမ်ႈသဵင်ႈမီးမွၵ်ႈ 700 ၵေႃႉၼႆ KBBA ၵဵပ်းၶေႃႈမုၼ်း ႁၢႆးငၢၼ်းဢွၵ်ႇဝႆႉၼင်ႇၼႆ။ ဝၢႆးလင်ၼမ်ႉထူမ်ႈ လူမ်းလႅင်ႉ ၽႅၼ်ႇလိၼ်ဝႆ ထူပ်းၽေးသၽႃႇဝယဝ်ႉၼၼ်ႉ မၢၵ်ႇမႅင်းလႄႈ မဵဝ်းၸၢင်ႈတႅၵ်ႇၽူင်ႉ ၸိူဝ်းမီးၼႂ်းပိုၼ်ႉတီႈ ဢၼ်ယၢမ်ႈပဵၼ်ပၢင်တိုၵ်းၼၼ်ႉ ၸၢင်ႈလွင်ႈလႆၶၢႆႉတီႈ လူင်းၸူးတီႈဝၢၼ်ႈဢိူင်ႇၵူၼ်းမိူင်းႁဝ်းယူႇသဝ်း။ ၵွပ်ႈၼၼ်လႄႈ ဝၢႆးလင်ထူပ်းၽေးသၽႃႇဝယဝ်ႉ ႁႂ်ႈၾၢင်ႉၵႂႃႇမႃး ၽဵဝ်ႈလၢင်ႉၶီႈၵူမ်ႇၶီႈငႂ်ႈ ၶႅၵ်ႇ လႄႈ ၼႂ်းၵႄႈႁိူၼ်းယေးတိုၵ်းၵူၼ်ႇၸိူဝ်းၼႆႉ။ ယႃႇပၼ်လုၵ်ႈဢွၼ်ႇမႃးလဵၼ်ႈႁိမ်းၸမ်သၢၵ်ႈယုၵ်းယၵ်း။ သွၼ်လုၵ်ႈလၢင်းလၢၼ်လိၼ်ၸဝ်ႈၵဝ်ႇဝႆႉလီလီဝႃႈ ႁၼ်ၶူဝ်းၶွင်လၢၵ်ႇလၢႆး ယႃႇၵဵပ်း၊ ပေႃးဢမ်ႇၸႂ်ႈၶူဝ်းၶွင်ႁဝ်း တိုၼ်းယႃႇၵဵပ်း ယႃႇဢဝ် ယႃႇတိူဝ်ႉလႃးလႃး။ ႁၢမ်ႈဢဝ်မႆႉၶႄႇ၊ ႁၢမ်ႈဢဝ်မၢၵ်ႇႁိၼ်ထိူမ်ႈ၊ ႁၢမ်ႈဢဝ်ၾႆးၽဝ်။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈၵူၼ်းမိူင်းၵူဝ်ၸုမ်းၵျႃးၽႅၼ်ႉ မႃးၶွၼ်ႈယူႇမိူင်းတႆးထႅင်ႈတင်းၼမ်ၼႆၼၼ်ႉၶႃႈဢေႃႈ။ တႄႇဝၼ်းထီႉ 18 ထိုင်ဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇၼႆႉ ၶၢဝ်းတၢင်း 3 ဝၼ်း တပ်ႉပႂ်ႉလႅၼ်လိၼ် ၶဝ်ႈၵူတ်ႇထတ်းႁူင်းၵေႃႇၵၢႆႇ ၼႂ်းဝဵင်းမႂ်ႇၸေႊၵုၵ်ႉၵူႇ တီႈဝဵင်းမျႃႉဝတီႇ ၼႂ်းၸႄႈမိူင်းယၢင်းၽိူၵ်ႇ ႁဵတ်းႁႂ်ႈၵူၼ်းႁဵတ်းၵၢၼ်ၵျႃးၽႅၼ်ႉ ၽူင်ႉပၢႆႈၵူႈႁူးၵူႈတၢင်း။ မၢင်ၸိူဝ်းၵေႃႈ တၼ်းလႆႈပၢႆႈလီလီ၊ မၢင်ၸိူဝ်းၵေႃႈ ၵၢၼ်ႁၢင်ႈႁႅၼ်း ဢမ်ႇတၼ်းလႆႈမီးသင်။ သင်ဝႃႈ ၵူၼ်းႁဵတ်းၵၢၼ်ၵျႃးၽႅၼ်ႉ ပၢႆႈလႆႈမေႃသဵင်ႈမေႃမူတ်းၵႂႃႇၼႆၵေႃႈ ယင်းၶႅၼ်း။ ၵူၺ်းၵႃႈ ၵူဝ်ၶဝ်ၶၢႆႉတီႈၼိုင်ႈယဝ်ႉ ၵႂႃႇမီးထႅင်ႈတီႈၼိုင်ႈ၊ ၵႂႃႇမီးတီႈလႂ်ၵေႃႈ ႁိုဝ်တေလီ။ ၵူၼ်းမိူင်းတႆးၵေႃႈ ၵူဝ်ၸုမ်းၵျႃးၽႅၼ်ႉ မႃးၶွၼ်ႈယူႇၼႂ်းပိုၼ်ႉတီႈထႅင်ႈတင်းၼမ်။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းၶၢဝ်းတၢင်း 3 ဝၼ်းၵူၺ်း တီႉၺွပ်းလႆႈၵူၼ်းၼွၵ်ႈမိူင်း 1800 ၵေႃႉၼႆ သိုၵ်းမၢၼ်ႈပိုၼ်ၽၢဝ်ႇလၢတ်ႈ။ လိူဝ်ၼၼ်ႉ တပ်ႉပႂ်ႉလႅၼ်လိၼ်ၶဝ် ဢွၼ်ၵၼ်ၶဝ်ႈသွၵ်ႈတိုၵ်းလူင် ဢၼ်သၢင်ႈဝႆႉလူၺ်ႈဢမ်ႇၸႂ်ႈတၢင်းၵၢၼ် ႁူၵ်းလင်၊ ယိုတ်းလႆႈပႃးၶွမ်း 2653 ဢၼ်လႄႈ ၾူၼ်း 21750 လုၵ်ႈ။ ၾူၼ်းလႄႈၶွမ်းၸိူဝ်းၼၼ်ႉ ပဵၼ်ဢၼ်ၵူၼ်းႁဵတ်းၵၢၼ်ၵျႃးၽႅၼ်ႉၶဝ် ၸႂ်ႉၼႂ်းၵၢၼ်လွၵ်ႇလႅၼ်ၵိၼ်ၼိူဝ်ဢွၼ်ႊလၢႆႊၸိူဝ်းၼၼ်ႉဝႃႈၼႆ။ ၵွၼ်ႇၼႃႈၼၼ်ႉ တပ်ႉပႂ်ႉလႅၼ်လိၼ်ၶဝ် ဢွၼ်ၽဵဝ်ႈလၢင်ႉဢွင်ႈတီႈ KK ၽၢၵ်ႉ ဢၼ်ဢမ်ႇပေႃးယၢၼ်ၵႆၵၼ်တင်း ၶျူၺ်ႇၵူၵ်ႉၵူဝ်ႇၼႆႉ။ ၼၼ်ႉၵေႃႈ သိုၵ်းမၢၼ်ႈလႄႈ တပ်ႉပႂ်ႉလႅၼ်လိၼ် ဢၼ်ယူႇတႂ်ႈသိုၵ်းမၢၼ်ႈၼၼ်ႉ ၸင်ႇႁူမ်ႈၵၼ်ယႃႉလူႉၵူၼ်ႇပင်းတိုၵ်း 100 ပၢႆ။ ၵူၼ်းၸိူဝ်းဢၼ်ႁူႉၼွၵ်ႈႁၼ်ၼႂ်းၶဝ် လၢတ်ႈတီႈသိုဝ်ႇၶၢဝ်ႇလူင်လၢႆဢၼ်ဝႆႉတႄႉ KK ၽၢၵ်ႉၼႆႉ ပဵၼ် KNU ၶဝ်ပၼ်ၶႂၢင်ႉသၢင်ႈဝႆႉ တႃႇႁႂ်ႈၵူၼ်းတၢင်ႇတီႈသီႇလႅၼ်မႃးၶၢတ်ႈယူႇ။ ယွၼ်ႉၼၼ်လႄႈ ၶဝ်ယႃႉၵူၼ်ႇပင်းပႃး။ ၶျူၺ်ႇၵူၵ်ႉၵူဝ်ႇၼၼ်ႉသမ်ႉ ပဵၼ်တပ်ႉပႂ်ႉလႅၼ်လိၼ် BGF ၶဝ်ၵူၺ်း ဢၼ်ပၼ်ၶႂၢင်ႉသၢင်ႈဝႆႉလႄႈ ၸင်ႇဝႃႈဢမ်ႇယႃႉလူႉသင် တေႃႇတႄႉယိုတ်းသိမ်းဢဝ်ၶိူင်ႈၸႂ်ႉၶူဝ်းသွႆၵၢၼ်ၸုမ်းၵျႃးၽႅၼ်ႉၸိူဝ်းၼၼ်ႉၵူၺ်း။ ပေႃးလၢတ်ႈသိုဝ်ႈၵေႃႈ ၶဝ်တင်းသွင်ၸုမ်းယဝ်ႉ ဢၼ်လႆႈၸႂ်ၵၼ်သေ ပၼ်ၶႂၢင်ႉပိူၼ်ႈမႃးပုၵ်းမႃးသၢင်ႈတိုၵ်းၸိူဝ်းၼႆႉ ယဝ်ႉၵေႃႈ ပႂ်ႉၵဵပ်းၵိၼ်ၶွၼ်ႇဝႃႈၼႆ။ ဝၢႆးသေမိူင်းဢဵၼ်ႁႅင်းယႂ်ႇၶဝ် ၸီႉၸမ်ပၼ်ႁႅင်းႁဵပ်ႇမႃးလၢႆၵမ်းယဝ်ႉ တပ်ႉပႂ်ႉလႅၼ်လိၼ်လႄႈ တပ်ႉၸိူဝ်းၵဵဝ်ႇၶွင်ႈၶဝ် ၸင်ႇဢီးတၢင်းၽိတ်းသႂ်ႇၵၼ် ၵမ်းလိုၼ်းထိုင်တီႈလႆႈၵႂၢတ်ႇလၢင်ႉၽဵဝ်ႈသိမ်း။ ဢၼ်လီမႆႈၸႂ်သမ်ႉ ၵူၼ်းႁဵတ်းၵၢၼ်ၵျႃးၽႅၼ်ႉၸိူဝ်းၼႆႉ ပၢႆႈၵႂႃႇၵူႈႁူးၵူႈတၢင်း။ မၢင်ၸိူဝ်း ၸိူဝ်းပဵၼ်ႁူဝ်ပဵၼ်တီး ဢၼ်မီးငိုၼ်းမီးၶမ်းဝႆႉၼမ်ၵေႃႈ ဢဝ်ငိုၼ်းမွၼ်သေ လႆႈပၢႆႈတၢင်းလီတၢင်းငၢမ်းသေတႃႉ ၸိူဝ်းထုၵ်ႇလွၵ်ႇလႅၼ်လႄႈသင် ၸိူဝ်းထူပ်းၽေးၵူၼ်းၵႃႉၶၢႆၵူၼ်းသေ ႁွတ်ႈမႃးတီႈမျႃႉဝတီႇၼႆႉတႄႉ ႁိုဝ်မီးသုၼ်ႇတိုဝ်ႉတၢင်းလီသင် ယူႇၵေႃႈဢမ်ႇလွတ်ႈ ပၢႆႈၵေႃႈဢမ်ႇပူၼ်ႉ။ ၵူၼ်းႁဵတ်းၵၢၼ်ၵျႃးၽႅၼ်ႉၸိူဝ်းၼႆႉ လႅၼ်ႈၸူးမိူင်းထႆးၵေႃႈ မီးတင်းၼမ်တင်းလၢႆသေ ၸိူဝ်းၽူင်ႉပၢႆႈၶဝ်ႈသွၼ်ႈဝႆႉ ၼႂ်းလႅၼ်လိၼ်မိူင်းၽႃဢၢင်ႇလႄႈသင် ၸိူဝ်းပၢႆႈၵႂႃႇယူႇတၢင်ႇဝၢၼ်ႈတၢင်ႇဝဵင်း ၼႂ်းပတ်းပိုၼ်ႉမိူင်းႁူမ်ႈတုမ်မၢၼ်ႈၵေႃႈမီး။ ပိူင်လူင်မၼ်း ႁူဝ်ၼႃႈၸုမ်းၵျႃႇၽျၼ်ႉ ဢၼ်မီးႁႅင်းငိုၼ်းၼမ်ၸိူဝ်းၼႆႉ တေဢဝ်ငိုၼ်းမွၼ်ႇသေ ပိုင်ႈယူႇၸွမ်းၸုမ်းဢၼ်မီးဢႃႇၼႃႇ ၼႂ်းပိုၼ်ႉတီႈလႂ်ပိုၼ်ႉတီႈၼၼ်ႉ ႁူဝ်ယွႆႈတႄႉ ဢမ်ႇႁူႉလႆႈငၢႆႈငၢႆႈၼႆ ၽူႈပၵ်းတႃပႂ်ႉတူၺ်းၶၢဝ်ႇၶဝ် ထတ်းသၢင်ဝႆႉၼင်ႇၼႆ။ မိူဝ်ႈပၢင်ယၢၼ်ႇသိုၵ်း 1027 ၼၼ်ႉတႄႉ ၵျႃႇၽျၼ်ႉဢၼ်ထၢင်ႇယူႇၼႂ်းမိူင်းတႆးပွတ်းႁွင်ႇ ၽူင်ႉပၢႆႈတင်းၼမ်တင်းလၢႆ ၸိူဝ်းၶိုၼ်းၵႂႃႇၶွၼ်ႈတီႈမျႃႉဝတီႇၵေႃႈမီး။ ၵမ်းၼႆႉတႄႉ ဢမ်ႇႁူႉတေၵႂႃႇၶွၼ်ႈတီႈလႂ်ထႅင်ႈ။ တွၼ်ႈၼင်ႇပွတ်းတၢင်းမိူင်းၼွင် မိူင်းသူႈ လၢႆးၶႃႈ ၶူဝ်လမ် ၵုၼ်ႁဵင် တႃႈၶီႈလဵၵ်း ၸိူဝ်းၼႆႉၵေႃႈ ၸုမ်းၵျႃႇၽျၼ်ႉမႃးမူၵ်းယူႇဝႆႉ ၸဵမ်မိူဝ်ႈလိူၼ်ဢေႇပရႄႇပူၼ်ႉမႃးၼၼ်ႉ ဢၼ်မူၵ်းယူႇၼႂ်းၵႄႈဢိူင်ႇမိူင်းလိုမ်း လႄႈ ၼွင်တဝ်း ၸိူဝ်းၼႆႉၵေႃႈမီး ဢမ်ႇႁူႉႁူဝ်ၼပ်ႉတႅတ်ႈတေႃး။ ၸိူဝ်းဢၼ်ပႂ်ႉဢဝ်လွင်ႈႁူမ်ႇလူမ်ႈပၼ်ၶဝ်ၵေႃႈ ပဵၼ်ၸုမ်းဢၼ်ႁူမ်ႈႁွမ်းတင်းသိုၵ်းမၢၼ်ႈၵူၺ်းၼႆ ၵူၼ်းပိုၼ်ႉတီႈလၢတ်ႈ။ ဢၼ်ၾၢင်ႉမႅၼ်ႈတႄႉ ပေႃးၶဝ်ဢွၵ်ႇမိူင်းလိုမ်းမႃးႁႃသိုဝ်ႉတၢင်းၵိၼ်တၢင်းယႅမ်ႉ ၼႂ်းဝၢၼ်ႈၼႂ်းဝဵင်းၼႆ သမ်ႉၶီႇၵႃးသႅၼ်း ဢၼ်ၵႃႈၶၼ်ယႂ်ႇ ဢၼ်ၶိုၵ်ႉဢၼ်ၶႅမ်ႉၵမ်ႈၼမ်။ မၢင်ပွၵ်ႈၵေႃႈ ၶဝ်သင်ႇၵိၼ်ၵူၺ်း တၢမ်တူဝ်ၶဝ်ဢမ်ႇဢွၵ်ႇမႃးၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈ။ ပွတ်းတၢင်းမိူင်းတႆးပွတ်းဢွၵ်ႇၸိူဝ်းၼႆႉၵေႃႈ ၸုမ်းၵျႃႇၽျၼ်ႉ တိုၵ်ႉလိူင်ႇၽႄႈဝႆႉ။ ၼႆႉၵေႃႈ ၸုမ်းပျီႇတူႉၸိတ်ႉၶဝ် ဢဝ်လွင်ႈႁူမ်ႇလူမ်ႈပၼ်ၶဝ်ၵူၺ်းၼင်ႇၵဝ်ႇၼႆ ၵူၼ်းတႃႈၶီႈလဵၵ်းၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ ၵူၺ်းၵႃႈ ဢၼ်ၵူၼ်းတေႃႉသူင်တႄႉ မိူၼ်ၼင်ႇ ပျီႇတူႉၸိတ်ႉလၢႆလၢႆဢႃႉ ပျီႇတူႉၸိတ်ႉမိူင်းလဵၼ်း ဢၼ်ပႂ်ႉယူႇၸွမ်းသၢပ်ႇၼမ်ႉမူၺ် ဝႃႈၸိူဝ်းၼႆႉ ၶဝ်ၵိၼ်ၸၢင်ႈတေႃႉၶႄႇၼႆႉ မီးၶဝ်ၸိူဝ်းၼႆႉလၢႆလၢႆဢႃႉ။ တေႃႉၸွမ်းပႃႇလႅဝ် ၸိုင်ႈလၢပ်ႈ ၸိူဝ်းၼႆႉႁႃႉၼႃႇ။ မိူဝ်ႈၶၢဝ်းၶဝ်ၽဵဝ်ႈတီႈတႃႈၶီႈလဵၵ်းၼႆႉ ဢၼ်ႁပ်ႉၶၢမ်ႇၼႆႉ ဢဝ်ၵႂႃႇလဵင်ႉဝႆႉၼႆႉ ပျီႇတူႉၸိတ်ႉတီႈ ၶွင်ပျီႇတူႉၸိတ်ႉ ၾင်ႇမိၼ်ႇၼႃႇ ၾင်ႇမိၼ်ႇ မႂ်ႇယၢင်းၼႃႇ ၾင်ႇမိၼ်ႇမႂ်ႇယၢင်းၼႆႉၼႃႇ ၸိူဝ်းၼႆႉ ဢဝ်လဵင်ႉဝႆႉ ၸိူဝ်းၼႆႉ ထိူၼ်ႇၼႆႉၵေႃႈ ဢဝ်ႁူမ်ႇလူမ်ႈပၼ်ၶဝ်ၸိူဝ်းၼၼ်ႉၼႃႇ။ ၸုမ်းၵျႃႇၽျၼ်ႉဢၼ်ဝႃႈၼႆႉ မၼ်းၵဵဝ်ႇၶွင်ႈၵၼ်လူင်ၵႂႃႇလၢႆလၢႆမိူင်းလႄႈ တေႁႂ်ႈမိူင်းႁူမ်ႈတုမ်မၢၼ်ႈၵႂၢတ်ႇလၢင်ႉၵူၺ်းတႄႉ တေဢမ်ႇမူတ်းဢမ်ႇသဵင်ႈလႆႈ။ ၼႂ်းမိူင်းႁူမ်ႈတုမ်မၢၼ်ႈသမ်ႉ မႅၼ်ႈၽွင်းမိူင်းယုင်ႈလႄႈ ဢၼ်ၵိၼ်သူးၵိၼ်လၢပ်ႈၵၼ်ၵေႃႈၼမ်။ ၸင်ႇၼၼ်လႄႈ ၵူၼ်းႁဵတ်းၵၢၼ်ၵျႃႇၽျၼ်ႉၸိူဝ်းၼႆႉၵေႃႈ ဢမ်ႇတီႈၼိုင်ႈၵေႃႈတီႈၼိုင်ႈ တိုၼ်းယူႇလွတ်ႈဝႆႉယူႇၼႆ ၵူၼ်းၼုမ်ႇၸၢႆးႁဵတ်းၵၢၼ်တူင်ႇၵူၼ်းၵေႃႉၼိုင်ႈ လၢတ်ႈတၢင်းႁၼ်ထိုင်ဝႆႉၼင်ႇၼႆ။ ၾၢင်ႉၵႂႃႇၾၢင်ႉပႆ သိုၵ်းထိုင်လႂ် ၵူဝ်လႆႈႁူပ်ႉပေႉမႃး၊ ၽႂ်ယဵပ်ႇၽႃႇၺႃး မႆႈၸႂ်ပႃး သၢႆၸႂ်ၸၢင်ႈလူႉၶၢတ်ႇ၊ ၵႂႃႇၼႃႈယႃႇလိုမ်း ႁႂ်ႈတွင်းၵိုမ်း ပၼ်ပိူၼ်ႈႁူႉယႃႇထၢတ်ႇ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ထူပ်းပၼ်ၶၢပ်ႈတူဝ်ၵူၼ်းၸၢႆးၵေႃႉၼိုင်ႈ တီႈဝဵင်းမူႇၸေႊ။ သိုၵ်းမၢၼ်ႈတဵၵ်းၶၢၼ်းၵူၼ်းတူၵ်းၶွၵ်ႈ တီႈၶွၵ်ႈလွႆၶေႃ သႂ်ႇၶႅပ်းၵၢင်ၸႂ်လူင်ၼႃႇ။ သိုၵ်း TNLA ဢဝ်ႁူမ်ႇလူမ်ႈၼွၵ်ႈဝဵင်းမိူင်းၵုတ်ႈ မိူင်းမိတ်ႈ တႃႇသိုၵ်းမၢၼ်ႈတေၶဝ်ႈၵုမ်းၶိုၼ်း။ ၸုမ်းၵျႃးၽျၼ်ႉ တိုၵ်ႉတူင်ႉၼိုင်ယူႇသဝ်းဝႆႉ ၼႂ်းမိူင်းတႆးပွတ်းၵၢင်။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶၢဝ်ႇမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။